လႆႈပၢႆးမိုဝ်းႁႃႈလီလီၶႃႈ။ ၵေႃႈသဵင်မွင်တႆး မွင်လၢင်ၶူးတၢင်းဢိူၺ်း ပီႈၼွင်ႉတႆး ၵူပ်ႉၵၼ်မႃး ၸိူဝ်းၸိူဝ်း ႁဵတ်းၸႂ်ၵၼ်ႁဝ်းၸိူဝ်း ႁဵတ်းသင်ၵေႃႈႁႅင်းၸိူဝ်း ပီႈၼွင်ႉတႆး ၵူပ်ႉပဵင်းၵၼ် ၸိူဝ်းၸိူဝ်း လႆႈၸူး လႆႈၸူးသေ ပီႈၼွင်ႉတႆး ဢႅၼ်ႇဢႃႇ ႁွင်ႉလႆႈႁွင်ႉၸွမ်းၵၼ်ၶႃႈ၊ တူပ်းမိုဝ်းၸွမ်းၵၼ်လႆႈၶႃႈ။ တူပ်းမိုဝ်းပၼ်လႆႈၼႆၶႃႈၼေႃႈ။ လုၵ်ႉၵႂႃႇၸွမ်းၵၼ်ၵေႃႈလႆႈၶႃႈ။ ၸွမ်းၵၼ်ၶႃႈၼေႃႈ။ သဵင်ၵွင်သဵင်မွင်တႆး မေႃလၢင်ႇၵူႈတၢင်းဢိူၺ်း ပီႈၼွင်ႉတႆး ၽူပ်ႉၵၼ်မူၼ်ႈၸိူဝ်းၸိူဝ်းၸွင်ႇ လႆႈသၢင်ႈၵေႃႈႁဝ်းၸွင်ႇ လႆႈသၢင်ႈၵေႃႈႁႅင်းၸိူဝ်း ပီႈၼွင်ႉတႆး ၽူပ်ႉပဵင်းၵၼ် ၵေႃႈၸိူဝ်းၸိူဝ်းပၢႆး မႂ်ႇသုင် မႂ်ႇသုင်သေၵမ်း ပီႈၼွင်ႉတႆး ဢႅၼ်ႇဢၢၼ်ႇၶိုၼ်ႈယႂ်ႇ ယွတ်ႈသေ ယွတ်ႈသေ။ လႆႈၶိုၼ်းပိုတ်ႇပိူင်။ လႆႈႁူပ်ႉထူပ်းၵၼ်ၼႆၶႃႈၼေႃႈ။ ႁွင်ႉလႆႈႁွင်ႉၸွမ်းၵၼ်ၶႃႈ။ ၵျေႃႇၶႃႈ ပီႈၼွင်ႉၶႃႈ ၶိုၼ်ႈမႃးလႆႈၶႃႈၼေႃႈ။ ပီႈၼွင်ႉဢႃႈ ၸႃႉၸႂ်လႆႈမႃးႁူပ်ႉထူပ်းၵၼ် ၸႃႉၸႂ်လႆႈႁၵ်ႉမိူင်းတႆး ႁႂ်ႈမၢၵ်ႈမီးၶိုၼ်ႈယႂ်ႇ ယႃႇႁႂ်ႈလႆႈတူၵ်းမႃး။ ဝၼ်းၼႆႉပဵၼ်ဝၼ်းယိုင်ႈယႂ်ႇ ပီႈၼွင်ႉႁဝ်း ၸႃႉၸႂ်လႆႈမႃးႁူပ်ႉၶိုၼ်ႈယႂ်ႇ ၵျေႃႇၸိူဝ်းၸႂ် ပီႈၼွင်ႉတႆး ယႃႇဝႆႉၸႂ် ႁဵတ်းႁႂ်ႈၸႂ်ႁၢႆလၢႆ ႁႂ်ႈတႆးပီႈၼွင်ႉႁဝ်း ၸႃႉတႆး တေႁဵတ်းႁႂ်ႈၸိူဝ်းတႆးပဵၼ်တႆး တေႁဵတ်းႁႂ်ႈၸိူဝ်းတႆးပဵၼ်တႆး။ ယွတ်ႈသဵင် ပီႈၼွင်ႉတႆး ယွတ်ႈသဵင်ၶႃႈ။ သဵင်လင်လင်ၶႃႈ။ ယွၼ်းသဵင် ယွၼ်းသဵင်ၶႃႈ။ ယိၼ်းၸူမ်းပၼ်ၶႃႈ တေတူပ်းမိုဝ်းၼႃႈၶႃႈ တေႁွင်ႉၸွႆႈၵၼ်ၼႃႈၶႃႈ။ မႂ်ႇသုင်ၵူႈၵေႃႉ မႂ်ႇသုင်ၵူႈၵေႃႉ မႂ်ႇသုင်ၶႃႈ။ မႂ်ႇသုင်ၶႃႈ။